ဢေႃႈၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၵူႈၵူၼ်း တီႈထွတ်ႈထိုင်မႃးၼႂ်းသၽႃႇဝၢင်းပွႆး ၶမ်ႈဝၼ်းလဵၵ်ႉၶိုၼ်းၼႆႉၼႃႇၶႃႈ။ ဢေႃႈၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇၵၼ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈ။ ၶမ်ႈ ယၢမ်းၽွင်းတေႃႈလဵဝ်ၼႆႉ ၶႃႈႁဝ်းၼႆႉ ယွၼ်းႁွင်ႉဢဝ် ၵေႃႉဢၼ်ပဵၼ် ႁွင်ႉၸိုဝ်ႈဝႃႈ ၼွင်ႉၶႆႇမူဝ်ၼႆႉ ဢၼ်လုၵ်ႉတၢင်းၸိုင်ႈတိူဝ်း မိူင်းၶမ်း ဝဵင်းသီႇပေႃႉမႃး ၼင်ႇၵဝ်ႇၶႃႈၼႃႇ။ ၼွင်ႉၶႆႇမူဝ်ဢိူၺ်း မႃးလႄႈ ပီႈဝႃႈ ၶႃႈ။ ၶႃႈ မႃးၶႃႈ။ လူဝ်ႇဝႆႉ ပေႃးမႃးၵေႃႈ ဝႃႈယုမ်ႉဢွၵ်ႇမႃးၼႆႉ မၢၵ်ႇႁူဝ်ၸႂ်ဢွၼ်ႇပီႈၼႆႉ ပေႃးၶႂ်ႈတႅၵ်ႇပဵၼ်ၵမ်းၼိုင်ႈၵမ်းဝႆႉဢေႃႈၼေႃႈ။ ဢေႃႈၶႃႈၼႆႉ မၢၵ်ႇႁူဝ်ၸႂ်ပီႈတေတႅၵ်ႇဝႆႉ ၼွင်ႉပေႃးၶႂ်ႈတႅၵ်ႇဢဝ်ၵွၼ်ႇၶႃႈ။ ၵွပ်ႈပိူဝ်ႈဝႃႈ တေလႆႈယၢၼ် ပီႈၼွင်ႉပႃႇၽိူင်းမိူင်း ဝဵင်းႁႅင် ပွင်လူမ်းႁဝ်းၶႃႈ မိူဝ်ႈၼႆႉ ၶႃႈၼွင်ႉၶႆႇမူဝ်ၶဝ် မိူဝ်ႈၼႆႉၵေႃႈ ဢမ်ႇၵိၼ်ၶဝ်ႈၶႃႈဢေႃႈ။ ဢေႃႈ ႁဵတ်းၼၼ်ၼႃႇ ၼွင်ႉယိင်းဢိူၺ်း။ မိူၼ်ၵၼ်ၼေႃႈ ပီႈၵေႃႈ မိူဝ်ႈၼႆႉ ပီႈဢမ်ႇၵိၼ်ၶဝ်ႈၸိူင်ႉႁိုဝ်ၼႆ ပီႈမိူဝ်းၼွၼ်းလပ်းၼႆႉၼႃႇ ၼွင်ႉဢႃႈ။ ဢေႃႈ ပီႈၼွၼ်းလပ်းလႄႈ ပီႈဢမ်ႇၵိၼ်ၶႃႈၼႆ။ ၼွင်ႉတႄႉ ၼွင်ႉဢမ်ႇၼွၼ်းလပ်းၶႃႈၼႆ ၼွင်ႉဢိုၼ်လူင်းၶေႃး။ ပေႃးဝႃႈဝူၼ်ႉၸိူင်ႉႁိုဝ်ၼႆၵေႃႈ တေလႆႈၽၢတ်ႇလႆႈယၢၼ် ပီႈၼွင်ႉမိူင်းၵွင်းလူမ်းၼႆႉၼႆ ၶႃႈၼွင်ႉၶႆႇမူဝ် ၼမ်ႉၼၵ်းၶႃႈ ပေႃးလူတ်းၵႂႃႇပဵၼ် 4-5 လူၶႃႈဢေႃႈ။ မိူဝ်ႈၼႆႉ ၵေႃႈယွမ်း ၼွင်ႉယိင်းဢိူၺ်း ၶႃႈ ပီႈတူၺ်းၼွင်ႉၼႃႇၶႃႈ ပေႃးယွမ်းဝႆႉ ၼႆၶႃႈ။ ဢူၺ်း ၶႃႈၼွင်ႉၶႆႇမူဝ် ၼွင်ႉယွမ်းဢိတ်းမိူဝ်ႈၼႆႉၼႆၼႃႇ။ ဢေႃႈ ၶႂ်ႈယွၼ်း ႁဵတ်းလုၵ်ႈလဵင်ႉလုၵ်ႈလေႃးႁေလႄႈ ထူၺ်ႈၽၵ်းမီႇၽၵ်းၶွင်မိူင်းၼႆႉၼႆ ၸၢႆးၵျေႃႇမိူင်း ဢိူမ်ႈလူးၶႃႈ။ ဢူဝ်ႈ တူၺ်းႁၢင်ႈၽၢင်ဢၼ်ၼွင်ႉၼႆႉ တႃႇတေၵႂႃႇတူၺ်းၽၵ်းမီႇၼွင်ႉၼႆႉ ယၢပ်ႇယူႇ ၼွင်ႉယိင်းၶႆႇမူဝ်။ ဢေႃႈ ႁၢင်ႈတႄႉႁိုဝ်လႅပ်ႈၶႃႈလႃႇၼႆ ၼွင်ႉၵေႃႈမီးတိၼ်မီးမိုဝ်း ၼွင်ႉၵေႃႈမေႃထူၺ်ႈၶႃႈ ပေႃးဢမ်ႇယုမ်ႇပီႈႁွင်ႉၸၢမ်းတူၺ်းၶႃႈလႄႈ ပိူၼ်ႈပၼ်ဝၼ်း 100 ၼွင်ႉဢဝ်ဝၼ်း 50 ဝၢတ်ႇလႄႈပေႃးၶႃႈ။ ၼွင်ႉၼႆႉပဵၼ်ၸႂ်ၼႃႇ။ ပဵၼ်ၸႂ်ၶႃႈဢေႃႈ ပေႃးဝႃႈမီးတီႈယူႇတႄႉ။ ပေႃးၼွင်ႉပဵၼ်ၸႂ်ၼႆ ပီႈတေႁွင်ႉဢဝ်ပီႈၸိူဝ်းၼႆႉၶဝ် မႃးလၢတ်ႈၵၼ်ဝႃႈ ၼွင်ႉၶႆႇမူဝ်ၼႆႉ ၶႂ်ႈၵႂႃႇထူၺ်ႈၽၵ်းမီႇဝႃႈ မိူဝ်ႈၼႆႉ မိူဝ်ႈၽုၵ်ႈၼႆႉ ၶႅၼ်းတေႃႈမႃးႁွင်ႉၵၼ်ၼႆ ၸဵင်ႇၵမ်းၵႃႈၼႆ။ ၸႂ်ႈၶႃႈ။ ပီႈတေဝႃႈၸိူင်ႉၼၼ်ၼႃႇ ၼွင်ႉယိင်းၼႃႇ။ ယိၼ်းၸူမ်းၶႃႈ ပေႃးမီးၵူၼ်းမႃးႁွင်ႉ ၵူၼ်းမီးၵူၼ်းမႃးႁွင်ႉၼႆၶႃႈၼေႃႈၼႆ။ ဢိူဝ်ႈ ၼွင်ႉယိင်းဢိူၺ်း ထၢမ်လႆႈလႄႈၼႃႇ ၼွင်ႉယိင်းၼႃႇ။ ပေႃးဝႃႈတေၽၢတ်ႇတေယၢၼ်မိူဝ်းယဝ်ႉၼႆ ၸွင်ႇပီႈၼွင်ႉႁဝ်းၶဝ် မိူင်းၼႆႉလူဝ်ႇၶႃႈၼႆ ၵူၼ်းထူၺ်ႈၽၵ်းမီႇၼႆ။ ၸူးၸႂ်ပီႈတႄႉ ဢမ်ႇၶႂ်ႈပၼ်ထူၺ်ႈၽၵ်းမီႇၼႃႇ။ ပီႈၶႂ်ႈဢဝ်မိူဝ်းယူႇတီႈႁိူၼ်းပီႈၵေႃႈ မိူဝ်းဢဝ်ၼင်ႈဝႆႉတွၵ်ႇတွၵ်ႇ ၼႃႈၽၢႆႇၼိူဝ်ပီႈၵေႃႈ ပီႈတေယၵ်ႉတူၺ်းၶမ်ႈ ယၵ်ႉတူၺ်းၼႂ်ၵေႃႈ ယၵ်ႉတေႃႇထိုင်ၸႂ်ဢၼ်ပီႈပေႃး မူတ်းၵႂႃႇၼၼ်ႉၼႃႇ ၼွင်ႉယိင်းဢိူၺ်း။ ပေႃးၸိူင်ႉၼၼ်တႄႉ မႅၼ်ႈၵွၼ်ႇၶႃႈလႃႈ ပီႈဢိူၺ်း။ ပေႃးပီႈဢဝ်ၼွင်ႉ ႁဵတ်းၼင်ႇၸဝ်ႈၽြႃးၼႆ ပေႃးတၢင်ႇသူမ်ႈတေႃႇၵေႃႈလႆႈသုင်း ပေႃးဢမ်ႇတၢင်ႇသူမ်ႈတေႃႇၵေႃႈ ဢမ်ႇလႆႈၺႃးႁၢင်ႈဢဝ်ၶဝ်ၼၼ်ႉ။ ၸႂ်ႈၵွၼ်ႇ ၼွင်ႉယိင်းဢိူၺ်း ပီႈတေႁဵတ်းတီႈတူၺ်း တီႈၵူဝ်းၵႂၢႆႇ တီႈဢၼ်မုၼ်ၸႂ်ဢၼ်ပီႈႁဝ်းလႄႈ ယၢမ်းမိူဝ်ႈပီႈႁိုဝ်မႃးၵေႃႈ ပီႈတေမႃးယၵ်ႉတူၺ်းၼွင်ႉၶႆႇမူဝ်ၵေႃႈ ႁႂ်ႈမၼ်းပဵၼ်တီႈယုမ်ႇလီၶူဝ်တီႈသိုဝ်ႈၸႂ်ဢၼ်ပီႈၼႃႇ ၼွင်ႉယိင်းဢိူၺ်း။ ယိၼ်းၸူမ်းၶႃႈၼႆ ပေႃးဝႃႈ ပီႈၸၢႆးၵျေႃႇမိူင်းၶဝ် တင်းပီႈၼွင်ႉၵွင်းလူမ်းၶဝ်ၶႃႈၼႆ သမ်ႉဝႃႈဢမ်ႇၸၢင်ႈၵေႃႈ ပေႃးဢီးလူယူႇၼႆၵေႃႈ ၸူမ်းၶႃႈ ဢမ်ႇႁၵ်ႉၵေႃႈ ဢမ်ႇပဵၼ်သင် ၵႃႈၵႃႈဢီးလူဢိတ်းၶႃႈၼေႃႈ ၼႆဢီးလူၼႆႉ ယႂ်ႇႁၵ်ႉၶႃႈၼႃႇၼေႃႈ။ ၸႂ်ႈၶႃႈ ၸႂ်ႈၶႃႈ။ ၶႃႈၼွင်ႉၶဝ်တႄႉ ပေႃးတေယွၼ်းႁၵ်ႉၼႆ ၵေႃႈဢမ်ႇႁၵ်ႉလႆႈၼႆ ယွၼ်းႁႂ်ႈဢီးလူဢေႃႈ လႄႈႁူပ်ႉၵၼ် ၸွမ်းၵၢပ်ႇၸွမ်းသႃႇ ၸွမ်းဝတ်ႉၸွမ်းဝႃး ၸွမ်းသဵၼ်ႈတၢင်းသၢႆတၢင်း ၸွမ်းတႃႈလူတ်ႉထူးလူတ်ႉသေဢမ်ႇဝႃႈၼႆ ၶႅၼ်းတေႃႈ တူင်ႉတၵ်ႉၵၼ်ႁေၵမ်းၼႆၶႃႈ။ ၸႂ်ႈၶႃႈ ယႃႇပေသၢပ်ႇ ၶတ်းၸႂ်ၵၼ်လႄႈ ၶႃႈ ၶတ်းၸႂ်ၵၼ်လႄႈ ၵၼ်ၼၼ်ႉၶႃႈၼေႃႈ။ ၶႃႈၵေႃႈ တေယူႇတၢင်းၼႆႉ ပႂ်ႉပၼ်ႁႅင်းၵၼ်ၼႃႇ။ ၸူမ်းၶႃႈၼႆႉ ဢမ်ႇၶႂ်ႈၽၢတ်ႇၵေႃႈ တေလႆႈယၢၼ်ၶႃႈၼေႃႈ။ ၼႆႉၶႃႈ ၼွင်ႉၶႆႇမူဝ်ၶဝ် ၸူးၸႂ်တႄႉ ၶႂ်ႈယူႇပႃႇၽိူင်းမိူင်းၵွင်းလူမ်းၼႆႉ ပေႃးဝႃႈမိူင်းလႅင်းယဝ်ႉ တေလႆႈယၢၼ်မိူဝ်းပီႈၼွင်ႉႁဝ်းၶဝ်ၼႆႉ ၵူႈၵေႃႉၵူႈၵူၼ်းၼႆႉ ပဵၼ်ဢၼ်ၶေႃးၶူမ်ယူႇၶႃႈၼႆႉ။ ယွၼ်ႉပိူဝ်ႈဝႃႈ မိူင်းၵွင်းလူမ်းၼႆႉၼႆႉ ၵူၼ်းၵဵပ်းၶႃႈၼွင်ႉၶႆႇမူဝ်ၶဝ်ၼႆႉ ၶႃႈၼွင်ႉၶဝ်ၼႆႉၵေႃႈ ယွၼ်းသူးဝႆႉဝႃႈ ၶႂ်ႈလႆႈမႃးႁိုင်ႁိုင် သမ်ႉလႆႈမႃးသွင်ၶိုၼ်းၵူၺ်းၶႃႈၼေႃႈၼႆႉ။ ယွၼ်းသမ်ႇတွၼ်ႈၼႆႉ ပေႃးဝႃႈၽၢတ်ႇယၢၼ်ၵၼ်ၵႂႃႇ ယႃႇပေလိုမ်းၵၼ်ၼႆၶႃႈ။ မႂ်ႇသုင်ၶႃႈ။